မႂ်ႇသုင်ၶႃႈ မႂ်ႇသုင်တႆးၵေႃႉတႆးသေႇ လႄႈၵေႃႈၵူႈၵေႃႉၼႃႇၶႃႈ။ မိူဝ်ႈၼႆႉၵေႃႈ တေမႃးႁဵတ်းၵိၼ်ပႃဢုပ်ႇၼႃႇၶႃႈ။ မႃးၶႃႈ ႁဵတ်းၵိၼ်ၸွမ်းၵၼ်ၼႃႇၶႃႈ။ ၵိရိယႃႇမၼ်းၵေႃႈ တေမီး ၶႃႈတေသႂ်ႇၸိူဝ်းၼႆႉၼႃႇၶႃႈၼေႃႈ ၼႃႇၶႃႈ။ မၢၵ်ႇၽဵတ်ႉ မီႇႁေႃ ၶိင် ႁွမ်လႅင် ၶိူဝ်သူမ်ႈ ၽၵ်းမီႇ ၽၵ်းၵီႈ ၶႃႈႁွမ် ပႃ မႃးၶႃႈ ႁဵတ်းၵိၼ်ၸွမ်းၵၼ်ၶႃႈ။ ၼမ်ႉမၼ်းၼႃႇၶႃႈ။ ၼမ်ႉမၼ်းမႆႈယဝ်ႉ သႂ်ႇႁွမ်လႅင်။ သႂ်ႇမိၼ်ႉဢိတ်းၼိုင်ႈၶႃႈ။ သႂ်ႇၼႆႉၶႃႈ။ မၢၵ်ႇၶိူဝ်သူမ်ႈ။ သႂ်ႇၵိူဝ်ၶႃႈ။ ၵိူဝ်ၶွင်ဝၢၼ်။ သႂ်ႇၼမ်ႉဢိတ်းၼိုင်ႈၶႃႈ။ ၸိမ်းတူၺ်းၵွၼ်ႇ ၸိမ်းတူၺ်းၵွၼ်ႇ ၵိရိယႃႇမႂ်ႇ။ ၶႃႈႁွမ်ၼႃႇၶႃႈ ၶႃႈႁွမ် မႃးၵႆႉလိုမ်းထၢႆႇၼႃႇၶႃႈ။ တီႈတႄႉ တေဢမ်ႇသႂ်ႇၵေႃႈ ဢမ်ႇပဵၼ်သင်ၼင်ႇၵဝ်ႇၼႃႇၶႃႈၼေႃႈ။ ပေႃးဝႃႈ မႃးၵႆႉၶႃႈသႂ်ႇၶိင်ၵႂႃႇယဝ်ႉ ယဝ်ႉၵေႃႈ တေသႂ်ႇၽၵ်းၵီႈယူႇၼႃႇၶႃႈၼေႃႈ။ ၼႆႉၵေႃႈ ပႃၶႃႈ ၶႃႈတေသႂ်ႇယဝ်ႉၶႃႈ။ ၼႆႉၶႃႈ ပႃၼႆႉၵေႃႈ သိုဝ်ႉမႃးလႆႈၼမ် ဝႃႈၼမ်ၼႃႇၶႃႈ 50 ဝၢတ်ႇၵူၺ်းၶႃႈ ၵႃႈၶႂ်ႈၵိၼ်။ တေဢုပ်ႇဝႆႉၵွၼ်ႇၼႃႇၶႃႈ။ ၵၢင်မၼ်းတေၼမ်ဢိတ်းၼေႃႈ ပႃၶၢဝ်ၸိူင်ႉၼႆၼႆႉ။ ၶႃႈတေသႂ်ႇၽၵ်းမီႇၽၵ်းၵီႈမၼ်း ယဝ်ႉၵေႃႈ တေပုင်ယဝ်ႉၼႃႇၶႃႈ။ ၸွပ်ႈၵူၼ်ႈလႄႈ။ ဢုပ်ႇတင်းတူဝ်ယဝ်ႉ။ ပႃမၼ်းၵေႃႈ ဢမ်ႇပေႃးတူဝ်ယႂ်ႇၼႆၶႃႈၼေႃႈ။ တေသွႆးၵေႃႈ မီးမိတ်ႈသွႆးမၼ်းယဝ်ႉၼႆၶႃႈၼေႃႈ။ ဢေႃႈ ယဝ်ႉ တိၵ်းယဝ်ႉၶႃႈ ပူင်ယဝ်ႉ ၵိၼ်လႆႈယဝ်ႉၶႃႈ။ ဢေႃႈၶႃႈ ၼႆႉၶႃႈ ပႃႁဝ်းၵေႃႈ တၵ်းသႂ်ႇဝၢၼ်ႇ ၽွမ်ႉၵိၼ်ယဝ်ႉၼႆၶႃႈ။ ၼႆႉၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၼႆၶႃႈ။ ၼႆႉၶႃႈ တၵ်းသႂ်ႇဝၢၼ်ႇ ၽွမ်ႉၵိၼ်ယဝ်ႉၼႆၶႃႈ။